လမ်ၼႆႉ ၵိၼ်သင်ၵေႃႈ ဢမ်ႇႁွင်ႉ မၼ်းၼႆႉ ပွင်ႇမႂ်းႁိုဝ်မႂ်းလႃႈ လူင်းၵႂႃႇလႆႈ။ လူဝ်း ဢီႈသႂ်ၼႆႉ ၽႂ်မႃးသုပ်းႁူဝ်ဝႆႉၼႆမႃး ဢၢႆႈၸွႆႈၵေႃႈ ၵႅမ်ႈမႃးၼႆႉ ၵဝ်ယဝ်ႉလႃႈ ဢၢႆႈဢီႈ မိူဝ်ႈလႃႈလီႈႁဵတ်းၼႄႇ ၵိၼ်ၼိူဝ်ႉၵႆႇလႄႈ ဝႃႈဢမ်ႇႁွင်ႉၵႂႃႇၼေႃႈ ဢၢႆႈၸွႆႈၼေႃႈ မဵဝ်းဢမ်ႇၸႂ်ႈမေႃႈ မၼ်းၸႂ်ႈၵဝ်ဝႆႉ ဢၢႆႈလမ်ဢႃႈ ၵဝ်ဢူၺ်းၺႃးၸဵမ်မႂ်း မၼ်းၸႂ်ႈၵဝ်မႆႈလႃႈ ၼႆႉၼႆႉၵဝ် ၵဝ်ၼႆႉ ဢၢႆႈလမ်ၼႆႉ လူဝ်း ၵႂႃႇ ဢၢႆႈလမ်ၵေႃႈဝႃႈၼႆ လိုမ်းဢၢႆႈၸွႆႈ မဵဝ်းဢမ်ႇၸႂ်ႈ ဢၢႆႈလမ်ၶိုၼ်းဢဝ်ၼႆႉ လူဝ်း ၵႅၵ်ႉၵႅၵ်ႉမႂ်း ၵိၼ်ၼိူဝ်ႉၵႆႇလီလီၼႆႉ ႁူဝ်း ႁဵတ်းႁိုဝ် လူဝ်း ဢၢႆႈၼႆႉ ႁဵတ်းၵေႃႈ လၵ်ႉဢဝ်ၼိူဝ်ႉၵႆႇၵေႃႈၼႆႉ ဢၢႆႈၵႅၵ်ႉၼႆႉ လၵ်ႉၵႅၵ်ႉမႂ်း ဢဝ်ၵွၵ်းမႃးသုပ်းႁူဝ်ၵေႃႈ လူဝ်း လၵ်ႉၼိူဝ်ႉၵႆႇဢဝ်ၵႂႃႇပႅတ်ႈဢဝ်ၼႆႉ ဢၢႆႈၼႆႉ လႃႈလီႈၶဵတ်ႇၵႄႇၼႆႉမႃး ဢၢႆႈၸွႆႈၶဝ် တႄႉၵေႃႈ ပႃးမိူဝ်းၵၼ်ၼႆႉ လူဝ်း ဢမ်ႇႁူႉလွင်ႈသင်ၼႆႉ ဢၢႆႈမႃး မႃးၵေႃႈၵိၼ် လူဝ်း တွင်ႉပႆၶဝ်ႈၼႃႈၼႆႉမႃး ဢၢႆႈလမ်ၵေႃႈ ၸႂ်လမ်ၼႃႇ လူဝ်း ၵႅၵ်ႉၼႃႇၼႆႉမႃး မိူဝ်ႈမႃးထႅင်ႈဝႃႈ ဢၢႆႈလမ်ၵေႃႈၼႆ လႄႈ ဢၢႆႈၸွႆႈၵေႃႈဝႃႈ လူဝ်း မႂ်းတႄႉ မႂ်းဢမ်ႇပႆႇတွင်ႉပႆၶဝ်ႈလူး ၵိၼ်ၼင်ၼႆႉ ဢိတ်းၼႆႉ ပေႃးဢၢႆႈၸွႆႈၵေႃႈဝႃႈၼႆ လူဝ်း ဢၢႆႈလမ်ၵေႃႈ မိူဝ်းႁႆႇၶဝ်ႈၶူဝ်မႃးယဝ်ႉ ႁဵတ်းၵေႃႈမႆႈတႄႉ လႆႈၵိၼ်ၼိူဝ်ႉၵႆႇ ၵိၼ်ၶဝ်ႈၶူဝ် မေႃႈၸွႆႈၶႃႈၼႃႇ လႃႈလီႈၶဵတ်ႇၵႄႇ ႁဵတ်းဢဝ်မႅၼ်ႈၼႃႇ ၸွႆႈၵႃႈၼႃႇ ၸွႆႈၵေႃႈ ၵိၼ်ၼိူဝ်ႉၵႆႇ ၶွႆတႆးၵေႃႉမၼ်းယူႇ ပၼ်တႆးၵေႃႉၵိၼ်ဝႃႈ ႁေး ပၼ်တႆးၵေႃႉၵိၼ်ၼင်ၵူၺ်းဝႃႈ ဢၢႆႈလမ်ၵေႃႈ မိူဝ်ႈၶဝ်ႈၶူဝ်မႃးထႅင်ႈ မၼ်းၼင်ႈၵိၼ်ယူႇ လႄႈ ၸွႆႈၵိၼ် လူဝ်း မူတ်းပႅတ်ႈယဝ်ႉႁေး လူဝ်း ၵႂႃႇ ၵႂႃႇထႅင်ႈဢၢႆႈ ဢဝ်ထႅင်ႈၵမ်းဢၢႆႈ ဢၢႆႈၸွႆႈၵေႃႈဝႃႈၼႆ ဢူၺ်း ဢၢႆႈ ၼႃႇ လူၺ်ႈ ဢၢႆႈလမ် မိူဝ်ႈၶဝ်ႈၶူဝ်မႃးၵိၼ် ၶွႆႁႃထႅင်ႈၼၼ်ႉၼႃႇ မႂ်းၵႂႃႇလႄႈ ၵမ်းမႂ်း ၵမ်းမႂ်းတႄႉ ဢၢႆႈၸွႆႈၵေႃႈဝႃႈၼႆ ၼႆႉ ဢၢႆႈၸွႆႈၶႃႈ တႆးၵေႃႉမၼ်းၵေႃႈ ပႆလူင်းမႃး ပႆလူင်းမႃးယဝ်ႉၵေႃႈ ဢၼ်မႃးၶိုင်လဝ်ႈၶဝ်ႈၶူဝ် ဢၢႆႈလမ်ထႅင်ႈယဝ်ႉႁေး လူဝ်း ဢၢႆႈၸွႆႈၵေႃႈဝႃႈ ႁႂ်ႈၵႂႃႇၵမ်းမႂ်း ႁႂ်ႈၵမ်းမႂ်း ႁႂ်ႈ ၶဝ်ၵေႃႈလႆႈၵႂႃႇၶဝ်ႈၶူဝ် ဝႃႈၼႆ ၼႆႉ တႆးၵေႃႉၵေႃႈ ၵွၵ်းမႃးသူႇဝႆႉၵူႈႁူဝ်လမ်တႄႉ ဢၢႆႈၸွႆႈၵေႃႈ ထွၵ်ႇဢဝ်ၶဝ်ႈမႃးၼႆႉ ဢဝ်လူဝ်း ႁၢင်ႈလႅတ်းၼႆ ဢၢႆႈမိူဝ်ႈလႃႈလီႈၶဵတ်ႇၼႆႉ ၵွၵ်းမႃးသူႇၽူဝ်ၵေႃႈ လီလီၼႆႉ မိူဝ်ႈၵႆႈၺႃး ဢၢႆႈၸွႆႈၵေႃႈ မႆႈၺႃးမႂ်းၼႃႇ ဢၢႆႈၸွႆႈၵေႃႈ မႃးထိုင်ၵၼ်ယဝ်ႉ ဝႃႈပႆထႃႈတႆးၵေႃႉ ႁႂ်ႈၵိၼ်ပႅတ်ႈတႆးၵေႃႉၼႆဝႃႈ လူဝ်း ၶဝ်ႈၶူဝ်ၵေႃႈႁၢႆထႅင်ႈၼႆ ဢူဝ်းႁူး ႁူႉလႄႈ ၵမ်းလဵဝ်ဢဝ်လူးၼႆ ဢၢႆႈတႆးၵေႃႉၸွႆႈၺႃးၵိၼ်ၶၼ်ၺႃးဢၢႆႈလမ်ၼႆႉ တႃမိုဝ်းသမ်ႉမၼ်း လႃႈလီႈၶဵတ်ႇမႂ်း မၼ်းမီးဝႃႈဢေႃႈႁႃႉ ဝႃႈၼႆ ၼႆႉ ဢၢႆႈလမ်ဝႃႈ လူဝ်း လႃႈလီႈၶဵတ်ႇမႂ်းဢၢႆႈၸိူင်ႉၼႆ လူဝ်း ၶဝ်ႈၶူဝ်ႁၢႆၼႆလီလီၼႃႇ ၼႆ လႄႈ ဢၢႆႈတႆးၵေႃႉၵေႃႈ ၶိုင်လၢႆးမႃးၼႆႉ ဢၢႆႈၸွႆႈၼႆႉ မၼ်းပၼ်ၵဝ်ၵိၼ်မိူဝ်ႈၵၼ်ၼႃႇ မႂ်းလႆႈႁူႉၶီမႂ်းၵႃႈ ၺႃးၵိၼ်ႁင်းၵူၺ်းမႂ်းလႃႈ ဢၢႆႈမႂ်းၺႃးၼမ်ဢီႈၵဝ်ၵွၼ်ႇၼႃႇမႂ်း ဝႃႈၼႆၼႆႉ ဢၢႆႈၸွႆႈဝႃႈ ပႆႇႁူႉတူဝ်မၼ်းဝႃႈ တႆးၵေႃႉမၼ်းႁဵတ်းသင်ယူႇၼႆ လူဝ်း ဢၼ်ၼႆႉ မႃးဢဝ်ၵိၼ်မူတ်းဢႃႈမႂ်း ဝႃႈၼႆ ၵိၼ်ယူႇႁင်းၵူၺ်းမၼ်းၼႃႇ တႆးၵေႃႉၵေႃႈ လႅၼ်ႈမႃးယူႇၽၢႆႇလင်ၵႃးၼႆႉ ဢၢႆႈလမ်ၵေႃႈ မိူဝ်ႈၶဝ်ႈမႃးထႅဝ်ႁေ ၶဝ်ႈၶူဝ်မႃးထႅဝ်ႁေ ဢူဝ်းႁူဝ်း ၽႆးသင်ၼႆႉမႃး ၽႆးတၢင်းသင်ၼႆႉ ၶႂ်ႈၸႂ်ဝႆႉလႃႈ လူဝ်း ႁဵတ်းသင်ၼႆမႃး ၽႆးတၢင်းသင်ၼႆႉမႃး ဝႃႈၼႆ ႁႅင်းလမ်ၵေႃႈ ၶဝ်ႈၶူဝ်မႃးဝႆႉ ၵေႃႈတူၺ်းတူၺ်းဝႃႈ မၼ်းပဵၼ်ၽႆးတၢင်းသင်ၼႆႉမႃး ၵွင်ၼႆႉၼႆႉ ပႆၵႂႃႇတူၺ်းတူၺ်းဝႃႈၼႆ ပႆၵႂႃႇတူၺ်းတူၺ်းဝႃႈ တၢင်းသင်ၼႆႉမႃး ဝႃႈၼႆ ၼႆႉပႆမႃး ပႆမႃး မႃးငွၵ်ႈတူၺ်းႁူဝ် ႁၼ်ဢၢႆႈၸွႆႉ ဢူဝ်း ဢၼ်ၼႆႉ လဝ်ႈၶဝ်ႈၶူဝ်မႃးၵိၼ်ၼႆႉ ဢၵျွင်းပဵၼ်ၶိုၼ်းၼႆႉ သႂ်ႇၺၢၼ်ႇၵၼ်ၼႃႇၼႆႉၼႃႇ လဝ်ႈမႃးၺွပ်းၶွႆႈၸွႆႉ ယႃႇမိူဝ်ႈလႃႈလီႈလၵ်ႉၶဝ်ႈၶူဝ်ၼႃႇၼႃႇ တႆးၵေႃႉၼႆႉ ဢဝ်ယိူမ်ႈၸုတ်ႇၵူတ်ႉၸုတ်ႇၵူတ်ႉဢဝ်ၵေႃႈမႆႈလႆႈ ဢလူဝ်ႇၺႃးၵိၼ်ႁင်းၵူၺ်းမိူဝ်ႈလႃႈ ဢၢႆႈၸွႆႉဢိူဝ်ႈၼႃႇ လႄႈ လမ်လၢၵ်ႈၶေႃးသိူဝ်ႈၸွႆႉ ၸွႆႉၺႃးၵိၼ်ၶၼ်မၼ်း ၺႃးပီႈသင်ၼႆႉ ၶိုင်ၵၢၼ်မၼ်း။